ဢေႃႈၶႃႈ မႂ်ႇသုင်ထႅင်ႈဝၼ်းၼိုင်ႈၶႃႈ။ မိူဝ်ႈၼႆႉၵေႃႈ ၶႂ်ႈမႃးလၢတ်ႈ လွင်ႈၶၢဝ်ႇမိူင်းတႆးပွတ်းႁွင်ႇႁဝ်းၼႆႉၶႃႈၼႃႇ။ ၵူၼ်းဝၢၼ်ႈၵူၼ်းမိူင်း ၵူဝ်လႆႈတူၵ်းပဵၼ်ၶိူင်ႈမိုဝ်းသိုၵ်းမၢၼ်ႈၼႆႉၶႃႈၼႃႇ။ သိုၵ်းမၢၼ်ႈၸီႉသင်ႇႁႂ်ႈၵူၼ်းမိူင်းဢွၵ်ႇၼႄၶၢင်ႇၸႂ် သၢၼ်ၶတ်းတေႃႇ TNLA လႄႈ MNDAA သိုၵ်းၵူဝ်းၵၢင်ႉၼႆႉၶႃႈၼႃႇ။ ၼႆႉၶႃႈ တီႈဢမ်ႇဢွၵ်ႇၵေႃႈ ႁၢမ်းယူႇၼႂ်းၵမ်မိုဝ်းပိူၼ်ႈၼႆႉၶႃႈၼႃႇ။ ဢမ်ႇၸႂ်ႈတီႈၶႃႈၼေႃႈ။ ပိူၼ်ႈမီးၵွင်ႈမီးၵၢင်ႇ ပိူၼ်ႈၸႂ်ႉႁဵတ်းၸိူင်ႉႁိုဝ်ၵေႃႈ ၶႃႈလႆႈႁဵတ်းၸွမ်းတီႈတီႈၶႃႈၼေႃႈ။ ပေႃးဝႃႈဢမ်ႇလႆႈယူႇၼႂ်းပိုၼ်ႉတီႈၼႆၵေႃႈ တေဢမ်ႇႁူႉၶႃႈၼႃႇ။ ပေႃးယူႇၼႂ်းပိုၼ်ႉတီႈ ၸမ်သၢၼ်ၶတ်းၶဝ်တႄႉၵေႃႈလႆႈ ယူႇလႆႈၶႃႈ ယူႇယၢပ်ႇၶဝ် တေဢဝ်လိပ်းဢဝ်တၢႆၼၼ်ႉၵေႃႈ ႁဝ်းၵေႃႈ လမ်းၸႂ်ၶဝ်လႆႈၼႆၶႃႈၼႃႇ။ ၵွပ်ႈပိူဝ်ႈၶဝ်မီးၵွင်ႈမီးၵၢင်ႇၶႃႈလူး။ ၶဝ်ပေႃးထိင်းၸွမ်းတႃႈၸွမ်းတၢင်းဝႆႉၶႃႈ ႁႂ်ႈၵူၼ်းမိူင်း ၵူၼ်းဝၢၼ်ႈၵူၼ်းမိူင်းႁဵတ်းၸိူင်ႉႁိုဝ်ၵေႃႈ တေလႆႈႁဵတ်းၸွမ်းၶဝ်ၼႆၶႃႈၼႃႇ။ ၵေႃႈယွၼ်ႉသိုၵ်းလၢႆမူႇလၢႆၸုမ်းၼႆၶႃႈၼေႃႈ မိူင်းတႆးပွတ်းႁွင်ႇ တူၵ်းပဵၼ်ၽိုၼ်းပဵၼ်ၾႆးၼႆၶႃႈၼႃႇ။ ၼႆၶႃႈ လွင်ႈလူႉလွင်ႈၵွႆ ႁိူၼ်းယေးဝိႁၢၼ် ၵၢၼ်ၵျွင်း ၶူးၸိူဝ်ႉၶူးလွင်ႈၼႆၶႃႈၼႃႇ။ လူႉၵွႆၵႂႃႇယဝ်ႉ ဢမ်ႇၸၢင်ႈၵႂႃႇတိူင်ႇၵႂႃႇလၢတ်ႈတီႈလႂ် ဢမ်ႇၸၢင်ႈၵႂႃႇယွၼ်းတၢင်းၸွႆႈထႅမ်တီႈလႂ်ၼႆၶႃႈၼႃႇ။ ၵူၼ်းမိူင်းၸွႆႈလိူဝ်တူဝ်ၸဝ်ႈၵဝ်ႇ လုမ်းလုမ်းႁိူၼ်းၽႂ်ၼႆၵေႃႈ လႆႈပိုင်ႈဢိင်ၶိုၼ်းတူဝ်ၸဝ်ႈၵဝ်ႇဝႆႉၶႃႈ။ ဢမ်ႇၸၢင်ႈႁဵတ်းႁိုဝ်ၼႆၶႃႈၼႃႇ။ ၵွပ်ႈၸိူင်ႉၼၼ်ၶႃႈ မိူင်းႁဝ်းၼႆႉ မၼ်းပဵၼ်မၢၵ်ႇမူႉၼႂ်းၵႄႈႁိပ်ႈၶဝ်ၼေႃႈ။ လူဝ်ႇဢဝ်တူဝ်လွတ်ႈ ႁင်းၽႂ်ႁင်းမၼ်း ၸိူင်ႉၼၼ်ၵူၺ်းၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပဵၼ်သိုၵ်းပဵၼ်သိူဝ် လၢႆမူႇလၢႆၸုမ်း လၢႆၸၢဝ်းၶိူဝ်း မိူၼ်တၢင်းၼွၵ်ႈတႄႉလႄႈၶႃႈၼေႃႈ မိူင်းတႆးႁဝ်းၼႆႉ မိူဝ်ႈလဵဝ်ၼႆႉ ၽူႈလၵ်ႉၵူၼ်း ၸူၼ်ၶေႃးလိူင် ၽြႃးတြႃးလႄႈ လူႇတၢၼ်း တီႈတီႈဝႃႈဝႃႈၼႆၶႃႈၼႃႇ။ ၵူၺ်းၼႃႇ ၼမ်ႉၸႂ်ၵူၼ်းၼႆႉ ဢၼ်မိူၵ်ႈဢၼ်လိုင်း ၽူႈလၵ်ႉၵူၼ်းၸူၼ်ၸိူဝ်းၼႆႉၵေႃႈ ၼႂ်းသိၼ်ႁႃႈသဵၼ်ႈၼၼ်ႉၵေႃႈ သွၼ်မႃးယူႇတႃႇသေႇၶႃႈၼႃႇ။ ယဝ်ႉၵေႃႈ မိူင်းႁဝ်းၼႆႉၵေႃႈ ပဵၼ်မိူင်းပုတ်ႉထ ပႃႇသႃႇၵမ်ႈၼမ်ၼႆၶႃႈၼႃႇ။ တႄႇဝႃႈ လွင်ႈပၵ်းလွင်ႈပိူင် လွင်ႈပၵ်းပိူင် မၢႆမီႈဝၢၼ်ႈမိူင်းၸိူဝ်းၼႆႉၶႃႈ ဢမ်ႇဢဝ်သႂ်ႇၸႂ် ဢမ်ႇႁဵတ်းၸွမ်းၵၼ်ၶႃႈၼႃႇ။ ၽူႈလၵ်ႉၵူၼ်းၸိူဝ်းၼႆႉၵေႃႈ လိူင်ႇလိူင်ႇ ပဵၼ်သိုၵ်းပဵၼ်သိူဝ်ၵေႃႈ ၼမ်ၼမ်။ ပေႃးဝႃႈ ၽူႈလၵ်ႉၵူၼ်းၸူၼ်မႃးၼႆၵေႃႈ ဢမ်ႇတွၼ်ႈတီႉယွပ်းလႆႈႁေပွၵ်ႈ ယဝ်ႉၵေႃႈ ဢၼ်ပဵၼ်သိုၵ်းပဵၼ်သိူဝ် ၸႃႉမီးၵွင်ႈမီးၵၢင်ႇၸိူဝ်းၼႆႉၶႃႈၼေႃႈ။ ပေႃးဝႃႈ တူၵ်းယူႇၼႂ်းၵူၼ်းတီႈ ဢမ်ႇမီးၸႂ်ႁၵ်ႉ ပေႃႈမႄႈၵူၼ်းမိူင်း ဢမ်ႇမီးၸႂ်ႁၵ်ႉ ၸိူဝ်ႉၸၢတ်ႈဝၢၼ်ႈမိူင်းၼႆၶႃႈၼႃႇ ၸၢင်ႈဢဝ်ယဵၼ်းပဵၼ်ၸူၼ်ၵႂႃႇ လူၺ်ႈမီးၵွင်ႈမီးၵၢင်ႇၼႆၶႃႈၼႃႇ။ ၶဝ်ၶႂ်ႈႁဵတ်းသင်ၵေႃႈလႆႈ ၶႂ်ႈၸူၼ်သင်ၵေႃႈလႆႈ ၶႂ်ႈလႆႈသင်ၵေႃႈ ဢဝ်ၵွင်ႈၸၢင်ႈမႃး ၸၢင်ႈမႃး ၸိူင်ႉၼင်ႇၶဝ်ၼေႃႈ။ ၵွပ်ႈၼႆၶႃႈ လီၵူဝ်တႄႉတႄႉၼႆၶႃႈၼႃႇ။ ဝၢၼ်ႈမိူင်းဢမ်ႇမီးပၵ်းမီးပိူင် ဢမ်ႇမီးတီႈၸႂ်လႆႈၼႆၶႃႈၼႃႇၼေႃႈ။ ဝၢၼ်ႈမိူင်းလူႉ ဝၢၼ်ႈမိူင်းၵွႆၼႆၶႃႈ ယွၼ်ႉၸိူင်ႉၼႆၶႃႈၼေႃႈ။ ၵေႃႈၼႆၵေႃႈ ၽၢၵ်ႇထိုင်ပီႈပီႈၼွင်ႉၼွင်ႉၶႃႈၼေႃႈ မႃးယူႇတီႈလႂ်ၼႆၵေႃႈ ႁႂ်ႈၽၢမ်ႇၵၼ် ၽင်ယူႇၽင်ၵိၼ်ၵၼ်ၶႃႈၼႃႇ။